မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ဝႃႈၸိူင်ႉၼႆၶႃႈ။ တေမီးယူႇသွင်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈ။ ၼႆႉၵေႃႈ လုမ်းလႅင်ႉလူင် ၽတ်ႉၶဝ်ႈတီႈဝတ်ႉၵျွင်းတီႈၼိုင်ႈ ထိုင်တီႈတိူၵ်ႈၶိူၵ်ႈၶုၼ်ႁၢင်ၽြႃးပဵၼ်ၸဝ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 5 ပီ 2025 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိုင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လုမ်းလႅင်ႉလူင် ၽတ်ႉၶဝ်ႈတီႈဝတ်ႉ ၶျႃႇမီႇ ၽုတ်ႉထူဝ်ႇဝၢတ်ႉ မူႇတီႈ 15 ဢိူင်ႇၼူၼ်းထရီး ၸႄႈတွၼ်ႈပရႃႇၸိၼ်းပူႇရီႇၼႆၶႃႈ။ ႁဵတ်းႁႂ်ႈဢၼ်ပဵၼ်ႁုၼ်ႇႁၢင်ႈၽြႃးလူင်ၶႃႈၼေႃႈ တၢင်းထႆးတေႁွင်ႉဝႃႈ ဢူင်ႇၽြႃးလူင်ၽေႃႉ ပုတ်ႉထသေႃးထွၼ်ၶႃႈ လႆႈၵူၼ်ႇပင်းႁၵ်းၵႂႃႇ ၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်လႆႈႁူပ်ႉထူပ်းႁၼ်ၼၼ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ဢၼ်ၼႆႉသမ်ႉပဵၼ် ပိူင်ပဵၼ်တီႈမိူင်းတႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉ ၶၢဝ်းယၢမ်းၵၢင်ဝၼ်း 12 မူင်းပၢႆၶႃႈၼေႃႈ တူၼ်ႈမႆႉပႅၵ်ႇလူင် တီႈၵျွင်းဝေႇလုဝုၼ်ႇ လႆႈၵူၼ်ႇပင်းလူမ်ႉၵႂႃႇ ဝႃႈၼႆၶႃႈ။ ၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉၶႃႈၼေႃႈ ၸဝ်ႈၸီႇၼေႃးဝႃႇတႃႉၼႆၶႃႈဢေႃႈ။ ပေႃးဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၶႃႈ။ ၶႃႈၼႆႉၵေႃႈ ပိူင်ပဵၼ်တီႈမိူင်းတႆး ဝႃႈၸိူင်ႉၼႆၶႃႈဢေႃႈ။ ႁဝ်းၶႃႈတေႁၼ်လႆႈဝႃႈ မိူဝ်ႈလဵဝ်ၼႆႉ ၽေးသၽႃႇဝၵေႃႈ ႁၢဝ်ႈႁႅင်းလႄႈ ၶႆႈၵႅမ်ႈဝႆႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းပွတ်းပွတ်း သွင်ႁူဝ်ၼႆႉၵူၺ်းၼႆၶႃႈ။ ၵေႃႈယဝ်ႉတူဝ်ႈလီငၢမ်းၵႂႃႇယဝ်ႉၶႃႈဢေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတီႈတၢင်းယူႇထုပ်ႉၼႆၶႃႈၼေႃႈ။ မၢင်ဢၼ်ၵေႃႈတေပဵၼ်ၵႂၢမ်းထၢမ် မၢင်ဢၼ်ၵေႃႈတေပဵၼ်ၽိူမ်ႉထႅမ်ၶေႃႈမုၼ်း လႄႈၸိူဝ်းၼႆႉၶႃႈ။ မိူဝ်ႈလဵဝ်ၼႆႉ ဢၼ်တုၵ်ႉဢၼ်ပွမ်ၵေႃႈ ၼမ်မႃးတိၵ်းတိၵ်းယဝ်ႉၼေႃႈ။ ၸႂ်ႈယဝ်ႉၶႃႈ လီလႆႈၾၢင်ႉတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်တၢင်းၵိၼ်ဢၼ်တုၵ်ႉဢၼ်ပွမ် ၶိူင်ႈၸႂ်ႉၶူဝ်းတိုဝ်းဝႃႈ ပႃးၸဵမ်ၶမ်းဝႃႈ ငိုၼ်းဝႃႈ ဢၼ်တုၵ်ႉဢၼ်ပွမ်မၼ်း ႁေလႄႈ ၶေႃႈမုၼ်းၶၢဝ်ႇသၢၼ်ၶႃႈၼႃႇ မိူၼ်ၸိူင်ႉၼင်ႇ လွင်ႈဝတ်းလွင်ႈဝႆႉဝႃႈ ႁၢင်ႈဝႃႈၸိူင်ႉၼႆ လီၵူဝ်လီမႆႈၸႂ်ၼႃႇၶႃႈၼေႃႈ။ ဢၼ်တုၵ်ႉဢၼ်ပွမ်မၼ်းၵေႃႈ လိူင်ႇၼမ်မႃးၼႆလႄႈ ၵွပ်ႈၼၼ် မိူဝ်ႈႁဝ်းၶႃႈတေတူၺ်းၶၢဝ်ႇ တေႁပ်ႉသိုဝ်ႇလွင်ႈသွင်သဵင်ဝႃႈၼႆ ႁႂ်ႈလႆႈထတ်းတူၺ်းလီလီၼႆၶႃႈ။ မၼ်းထႅင်ႈၼႆ မၼ်းတေတုမ်ႉတိူဝ်ႉပၢႆးၸႂ်ၼေႃႈ။ မၢင်ၵေႃႉၼႆႉ ဢမ်ႇႁူႉတေလႆႈႁိုဝ် တေႁိုဝ်ႁၢင်ႈၼႃႇ ၼႆၼႆ သုၵ်ႉသၵ်ႉ သူၼ်ႁိၼ်းသၢၼ်ၵႂႃႇသဵင်ႈမူတ်းၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ မိူင်းတႆးႁဝ်းၶႃႈၼႆႉ မီးၵူႈၸိူဝ်ႉၵူႈလွင်ႈ ၵူၺ်းၵႃႈ ဢမ်ႇၵႅတ်ႇၶႄလႆႈ။ ဢေႃႈ ဢၼ်ၼႆႉပဵၼ်လွင်ႈတီႈလီၶေႃးၶူမ်တႄႉတႄႉဝႃႈဝႃႈၼႆၶႃႈ။ ဢေႃႈ ပေႃးဝႃႈမႃးတူၺ်းမိူင်းတႆးၼႆႉ သင်ဝႃႈၵႅတ်ႇၵင်ႈလႄႈ ၵႅတ်ႇၶႄလႆႈ ပေႃးဝႃႈၼႆၸိုင် ဢလူဝ်ႇမၼ်းတေၶိုၼ်ႈယႂ်ႇၵႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶူဝ်းႁႄႈၶူဝ်းတိုၼ်း သၽႃႇဝ ၵူႈသမ်ႇသႅၼ်းပိူင် မၼ်းမီးၵုမ်ႇထူၼ်ႈမူတ်းၶႃႈၼေႃႈ။ ပိုၼ်ႉတီႈၵေႃႈလီၶႃႈၼႃႇ ဢမ်ႇလူဝ်ႇလႆႈၵူဝ် ၼမ်ႉတေထူမ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ တုင်းတၵ်ႉမႃးလႆႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆဢေႃႈ။ မၼ်းၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး လွင်ႈဢၼ်ၸၢႆးမၢၼ်ႈၵေႃႉၼိုင်ႈ လမ်းဢုပ်ႇသၢဝ်ထႆးၼႆၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီလႆႈၾၢင်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၸိူၵ်ႈပိူၼ်ႈၶႃႈၼေႃႈ ၸိူၵ်ႈၼၢင်းယိင်းၵေႃႉၼၼ်ႉၼႃႇ ၸိူၵ်ႈၵူၼ်းၵေႃႉၼႆႉၼႃႇၼႆ ႁဝ်းၶႃႈၸွမ်းၵႂႃႇသူင်ႇၶေႃႈၵႂၢမ်းၸူးပိူၼ်ႈ ၵႂႃႇလၢတ်ႈၵႂၢမ်းႁၵ်ႉၵႂၢမ်းပႅင်းတေႃႇပိူၼ်ႈႁႄႉၼႆ ပေႃးဝႃႈပိူၼ်ႈဢမ်ႇႁၢၼ်ႉၸႂ်ၼႆ ပိူၼ်ႈၵေႃႈၸၢင်ႈၸွႆးတႃႇလႃႇလႆႈ ပိူၼ်ႈၸၢင်ႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈလႆႈႁႄႉၼႆၶႃႈဢေႃႈ။ မၼ်းၼၢင်းၼႆႉၵေႃႈ လၢတ်ႈပၼ်ၾၢင်ႉပႃးမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ မၼ်းၼၢင်းၵေႃႈဝႃႈ ဢၼ်သူၸိူၵ်ႈမၼ်းၼၢင်းဝႃႈ ဢၼ်ၽူႈၸၢႆးၵေႃႉၼၼ်ႉၸိူၵ်ႈမၼ်းၼၢင်းဝႃႈ ၶႂ်ႈႁၼ်မၼ်းၼၢင်းၼၼ်ႉ မၼ်းၼၢင်းၵေႃႈယိၼ်းၸူမ်းၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈၼၢင်းယိင်းဢမ်ႇပိုတ်ႇတိုဝ်ႉတၢင်းပၼ်ဝႃႈ သင်ဝႃႈၸိူင်ႉၼႆၼေႃႈ ၵေႃႈယႃႇပေၵႂႃႇသုၵ်ႉၵႂႃႇယုင်ႈ ၸွမ်းၶၢဝ်းယၢမ်းလႄႈ ႁဵတ်းၼႆ မိူဝ်ႈလဵဝ်မၼ်းၼၢင်းၼႆႉၵေႃႈ လႆႈဢဝ်တၢင်းၽိတ်းၽူႈၸၢႆးၵေႃႉၼႆႉ ၽူႈၸၢႆးမၢၼ်ႈၼၼ်ႉၵေႃႈ လႆႈၶဝ်ႈၶွၵ်ႈၶင်ၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပေႃးပဵၼ်ပိူၼ်ႈတႄႉၵေႃႈ ယွမ်းဢုပ်ႇယူႇဝႃႈ ပေႃးပဵၼ်တႆးၼင်ႇၵၼ်တႄႉၵေႃႈ ဢမ်ႇလၢတ်ႈၶိုဝ်းတေဢုပ်ႇၵၼ်ဝႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၶႃႈၼေႃႈ။ တႆးႁဝ်းၶႃႈ မိူဝ်ႈလႂ်တေၽွမ်ႉၵၼ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ၶႃႈတႄႉၵေႃႈ ႁၼ်ထိုင်ဝႃႈ ပေႃးႁၼ်ထိုင်ဝႃႈ တႃႇၸိူဝ်ႉၶိူဝ်းဝၢၼ်ႈမိူင်းတႄႉၵေႃႈ မၼ်းလူဝ်ႇလႆႈၽွမ်ႉၵၼ်ဝႆးဝႆးၶႃႈၼေႃႈ။ ယဝ်ႉၵေႃႈ ႁူမ်ႈၵၼ်ၵႅတ်ႇၶႄ မိူင်းတႆး ၶိူဝ်းတႆး ၶူဝ်းႁႄႈၶူဝ်းတိုၼ်း ၼႂ်းမိူင်းၼႆၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ မၼ်းလီသေလၢႆၼႃႇ ၸိူင်ႉၼၼ်ၶႃႈၼႃႇၼေႃႈ။ ၶူဝ်းႁႄႈၶူဝ်းတိုၼ်း သၽႃႇဝၼႆႉ ဢူဝ်း ပီယၢဝ်းၶၢဝ်းႁိုင်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ ပေႃးဝႃႈလၢတ်ႈလွင်ႈတႃႇတေၵႅတ်ႇၶႄမိူင်းတႆးၼႆတႄႉၵေႃႈ ႁဝ်းဝႃႈမၼ်းတူၵ်းလိုၼ်းၼႃႇယဝ်ႉဝႃႈ။ ပေႃးဝႃႈ ၽွတ်ႈတႄႇၽွမ်ႉၵၼ်ၵႂႃႇၼႆတႄႉၵေႃႈ ဝူၼ်ႉဝႃႈ တေဢမ်ႇပႆႇတူၵ်းလိုၼ်းၼင်ႇၵဝ်ႇၼႆၶႃႈၼေႃႈ။ ၵႃႈတေလႆႈလၢတ်ႈၶေႃႈၵႂၢမ်းဝႃႈ ႁဵတ်းၸိူင်ႉၼႆယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈဝၢၼ်ႈပိူၼ်ႈမိူင်းပိူၼ်ႈၼႃႇ တူဝ်ယၢင်ႇမၼ်းတီႈမိူင်းဢမေႇရိၵႃႇတႄႉ ဢၼ်ပဵၼ်ၽူႈၼမ်း ၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈဝၢင်းၽႅၼ်ၼႆႉ ဢၢၼ်ႇႁူဝ်သိပ်းႁူဝ်ပၢၵ်ႇပီမၼ်းၶႃႈၼႃႇ 10 ပီ 100 ပီတၢင်းၼႃႈ တေမိူၼ်ႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ႁႅဝ်လႄႈ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈၶႃႈၼေႃႈ မိူင်းလႄႈ သိမ်ႇဝႃႈၼႆ ပိူၼ်ႈၵေႃႈၶဵင်ႈၶႅင် ၵူတ်ႇထတ်းတႄႉတႄႉဝႃႈဝႃႈၶႃႈၼႃႇ။ မိူၼ်ၸိူင်ႉၼင်ႇတီႈ ၼႂ်းမိူင်းၸိုင်ႈထႆးၼႆႉ ပိူၼ်ႈၵေႃႈမီးလွင်ႈၵူတ်ႇထတ်းႁႅင်းၵၢၼ်ဝႃႈ ၵူတ်ႇထတ်းၵူၼ်းၸွမ်းပၵ်းပိူင်မၢႆမီႈဝႃႈ ၵူတ်ႇထတ်းၵူၼ်းႁဵတ်းၽိတ်းပၵ်းပိူင်ဝႃႈၼႆ ၵူႈသမ်ႇသႅၼ်းပိူင် ပိူၼ်ႈထတ်းႁႅင်းၼႃႇၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း ႁဵတ်းသင်လႄႈပိူၼ်ႈပေႉ ထတ်းတႄႉထတ်းဝႃႈလႃႇ သင်သင်ႁဵတ်းၼႆၶႃႈၼေႃႈ။ မၢင်ၵေႃႉပိူၼ်ႈၵေႃႈဝႃႈ မၼ်းပဵၼ်ဝၢၼ်ႈပိူၼ်ႈမိူင်းပိူၼ်ႈၶႃႈၼေႃႈ ပိူၼ်ႈၵေႃႈထတ်းၼင်ႇႁိုဝ်မၼ်းပေႃးတေမီးလွင်ႈႁူမ်ႇလူမ်ႈၼိမ်သဝ်း ႁႂ်ႈမၼ်းပေႃးၵုမ်းၵမ်လႆႈ ၼင်ႇႁိုဝ်ပေႃးတေမီးလွင်ႈငမ်းယဵၼ်ဝႃႈသင်ဝႃႈၸိူင်ႉၼႆၼႆၼႃႇၼေႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႃးဝႃႈ ဢမ်ႇထတ်း ဢမ်ႇၵုမ်း ဢမ်ႇၵမ်လႆႈၵေႃႈ ယႃႇပေတူၺ်းၵႆတူၺ်းဢဝ်တီႈမိူင်းတႆးၼႆႉၵူၺ်းလႃႈၼႆ။ မိူဝ်ႈလဵဝ်ၼႆႉတႄႉၵေႃႈ ဢီႈသင်ပဵၼ်ဢီႈသင်ၵေႃႈဢမ်ႇႁူႉၼႃႇၼေႃႈ။ တႃႇ ၼင်ႇႁၼ်ၼၼ်ႉယဝ်ႉၼေႃႈ ပဵၼ်သင်သင် သူၼ်ႇသီႇသၢၼ်ၵေႃႈ သဵင်ႈမူတ်း ႁဵတ်းၸိူင်ႉၼႆၼၼ်ႉၼႃႇ။ မိူဝ်ႈလဵဝ်တီႈမိူင်းဢမေႇရိၵႃႇၼႆႉ ပိူၼ်ႈၵေႃႈထတ်းႁႅင်းၶႃႈၼႃႇ မိူၼ်ၼင်ႇၵူၼ်းဢမ်ႇၸွမ်းပၵ်းပိူင်မၢႆမီႈဝႃႈ ၵူၼ်းလၵ်ႉလွမ်ၶဝ်ႈမိူင်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ မႂ်ႇသုင်ၶႃႈ ယူႇတၢင်းယၢၼ်သေထွမ်ႇယူႇၶႃႈ ယွၼ်းႁႂ်ႈယူႇလီၵတ်းယဵၼ်သေၵမ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူင်းတႆးၼႆႉ သင်သိုၵ်းတႆးဢမ်ႇထိင်း ၽႂ်တေမႃးထိင်းၼႆ ၸႂ်ႈယဝ်ႉၶႃႈ။ ဢၼ်ပေႃးဝႃႈမႃးၼႆႉ ၵူၼ်းသိုၵ်းၼႆႉၵေႃႈ ၸွမ်းၼင်ႇၶေႃႈပိူင် ပေႃႇလသီႇပိူၼ်ႈၵေႃႈ မီးဝႆႉတႅၵ်ႇလႅင်းၶႃႈၼေႃႈ တႃႇတေၵႅတ်ႇၶႄဝၢၼ်ႈမိူင်းလႄႈ ၸိူဝ်ႉၸၢတ်ႈဝၢၼ်ႈမိူင်းဝႃႈ ၵူၼ်းမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ သျၢၼ်းလူၺ်း တႄႇမႃးဝႃႈ မိူဝ်ႈလႂ်ၵေႃႈ ႁၼ်ဝႃႈၼၼ်ယူႇတႃႇသေႇၼႆၶႃႈ။ ၵဵဝ်ႇၵပ်းလွင်ႈလုၵ်ႈလုမ်ႈၾႃႉၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းၶႃႈၼေႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ မိူဝ်ႈမၼ်းဢမ်ႇပႆႇပဵၼ်ၼႆ ပိူၼ်ႈၵေႃႈႁၢင်ႈႁႅၼ်းၶေႃႈမုၼ်းဝႆႉႁဵတ်းလႄႈ ပိူၼ်ႈၵေႃႈဢွၵ်ႇမႃးလၢတ်ႈယူႇတႃႇသေႇႁဵတ်းၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ပေႃးတေၸၢင်ႈလႆႈၾၢင်ႉဝႆႉႁဵတ်းလႄႈ ဢမ်ႇလိုမ်းတီႈတေၾၢင်ႉၼၼ်ႉၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၵေႃႈ ယႃႇပေတူၺ်းၵႆၶႃႈၼေႃႈ တူၺ်းဢဝ်တီႈမိူင်းႁဝ်းၼၼ်ႉၶႃႈလႄႈၼႆ။ ဢမ်ႇငိၼ်းၶၢဝ်ႇငိၼ်းငဝ်းႁၢင်ႈလူင်ၼႃႇ ပေႃးဝႃႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း မီးၵူၼ်းလူႉသဵင်ႈသၢႆၸႂ်တင်းၼမ်ၶႃႈၼေႃႈ။ မိူဝ်ႈၽႅၼ်ႇလိၼ်ဝႆႁၢဝ်ႈႁႅင်း မိူဝ်ႈလိူၼ်တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈၶႃႈႁဵတ်းၵၢၼ်တီႈမိူင်းၵွၵ်ႇၵုင်းထဵပ်ႈၼၼ်ႉ ယၢမ်ႈၺႃးၼမ်ၼႃႇၶႃႈ။ သင်ႇမဵဝ်းၼိုင်ႈ ၶဝ်သမ်ႉသူင်ႇမႃးထႅင်ႈမဵဝ်းၼိုင်ႈ။ ၼေႃႈ လွင်ႈယွၵ်ႇလႅၼ်ၵၼ်ၵေႃႈၼမ်တႄႉၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးလီၵူဝ်လီၵၢင်ၵႂႃႇသဵင်ႈမူတ်းၶႃႈၼေႃႈ။ ပေႃးသၢႆႈဢမ်ႇမိူၼ်ပွၵ်ႉပႅတ်ႈၼေႃႈ ၼႆဝႃႈ။ ၼၼ်ႉၼႃႇ မၼ်းၽူႈၸၢႆးၵေႃႉၼႆႉၵေႃႈ လမ်းဢုပ်ႇ ၼၢင်းယိင်းၵေႃႉၼၼ်ႉတိၵ်းတိၵ်းၼႆၶႃႈဝႃႈ။ မၼ်းၼၢင်းပွၵ်ႉပႅတ်ႈၵေႃႈ လၢႆႈဝိူဝ်းလၢႆႈ မၢႆဢၵွင်ႉမၢႆႁႅဝ်ၵေႃႈ ၵပ်းႁႃၼၢင်းၼၼ်ႉတိၵ်းတိၵ်း ႁဵတ်းၸိူင်ႉၼႆၶႃႈၼေႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ လႆႈၸႂ်တူၺ်းၸိုင် ဢေႃႈ ၼၢင်းမွၵ်ႇၵွၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ လႆႈၸႂ်တူၺ်းၸိုင် ၼၢင်းမွၵ်ႇၵွၼ်ၼႆၶႃႈဝႃႈ။ မႂ်ႇသုင်ၵၢင်ၼႂ်ၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ လႆႈႁူႉလွင်ႈပိုၼ်းၶိူဝ်းတႆး။ မိူဝ်ႈၼႆႉ ႁဝ်းၶႃႈလႆႈလဵပ်ႈႁဵၼ်းပႃးလွင်ႈပိုၼ်းၶိူဝ်းတႆးၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃး တေလႆႈဝႃႈၸိူင်ႉႁိုဝ် မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၶႃႈၼေႃႈ။ ၶႂ်ႈႁႂ်ႈပီႈၼွင်ႉၵူၼ်းၶိူဝ်းတႆးႁဝ်းၶႃႈ လႆႈႁူႉႁၼ်ထိုင်ဝႃႈ ႁဝ်းၶႃႈၼႆႉ ပဵၼ်ၽႂ်လုၵ်ႉတီႈလႂ်မႃး။ ပေႃးဝႃႈမႃးၼႆႉ ႁဝ်းၼႆႉၵေႃႈ ပဵၼ်ၶိူဝ်းယႂ်ႇၶိူဝ်းလူင်ၶႃႈၼေႃႈ။ ၶိူဝ်းမီးဢူႇမီးမုၼ်မီးၽုင်း ႁဵတ်းၼႆၼေႃႈ။ ဢမ်ႇၶႂ်ႈႁႂ်ႈလူင်လိုမ်းၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်ၸႂ်ႉတိုဝ်း ပေႃးဝႃႈၸၢတ်ႈပၢၼ်လွင်ႈယူႇသၢင်ႈၵိၼ်သဝ်းၼႆႉ ပေႃးဝႆႉမဝ်မၢင်ၵေႃႈ ၵုင်ႇသိၵ်ႉၶႃႇႁဝ်းၼၼ်ႉ မၼ်းၵေႃႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၼႆၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ၽႂ်ၽႂ်ၵေႃႈၶႂ်ႈပဵၼ်တႆး ၽႂ်ၽႂ်ၵေႃႈယုၵ်ႉယွင်ႈတႆး ၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ ဢေႃႈၶႃႈ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဝႃႈ ယႃႇပေလိုမ်းၼႆၼႃႇၼေႃႈ။ ယဝ်ႉၵေႃႈ ယႃႇလိုမ်းႁၵ်ႉသႃၵုင်ႇသိၵ်ႉၶႃႇ ၽႂ်မၼ်းပႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းသၢင်ႈသင်သေဢမ်ႇဝႃႈၶႃႈၼေႃႈ ႁဵတ်းၵႃႈပွင်ၵႃႈပဵၼ်လူင်းၵႂႃႇ လၢတ်ႈလိလွတ်ႈလူင်းၵႂႃႇ လႃႈလႃႈဝႃးဝႃး သင်သင်လူင်းၵႂႃႇ လူၺ်ႈတီႈႁဝ်းၶႃႈ ဢမ်ႇမီးသတိဝီႇရိယထတ်းသၢင် ပေႃးၼႆၸိုင် မၼ်းၵေႃႈတိူဝ်ႉသရေႇၼႃႈတႃႁဝ်းၶႃႈၼေႃႈ။ ဢဝ်ၵႂႃႇမႃးၼႆ ပေႃးဝႃႈမၼ်းတိူဝ်ႉသရေႇၼႃႈတႃ ၵုင်ႇသိၵ်ႉၶႃႇ ၸိူဝ်ႉၶိူဝ်းႁဝ်းၼႆ တႃႇမၼ်းတေႁႃလႆႈ တႃႇမၼ်းတေၶိုၼ်းသၢင်ႈႁႂ်ႈပိူၼ်ႈပေႃးယုမ်ႇယမ်ၼပ်ႉထိုဝ်ၶိုၼ်းၵေႃႈ မၼ်းငၢႆႈ မၼ်းငၢႆႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၵၢၼ်ႁၵ်ႉသႃၵုင်ႇသိၵ်ႉၶႃႇ သရေႇၼႃႈတႃၼၼ်ႉၵေႃႈ လမ်ႇလွင်ႈတႄႉတႄႉၼႆၼေႃႈ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းမႄႈၼမ်ထိုင်ၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ မႂ်ႇသုင်ၶႃႈ။